သုင်တင်းသဵင်ႈၼႆႉၶႃႈၼႃႈ။ မိူဝ်ႈၼႆႉၶႃႈ ယူႇၵၼ်ၼႂ်းၵဵမ်း ပပ်ႉၵျီႇ ၶႃႈ။ ဢေႃႈၶႃႈ ပၼ်ႁဝ်းၶႃႈ မႃးတူၺ်းၵၼ် လွၵ်းလၢႆးထႅမ် RP ၼႆႉၶႃႈၼႃႈ။ ၼႂ်း A12 ၼႆႉၵေႃႈ မႃးပဵၼ်ဢၼ်ၶႅမ်ႉလႅပ်ႈၶႃႈ။ ၼႂ်းပၢတ်ႈၼိုင်ႈ ပၢတ်ႈသွင်ၶႃႈ ဝႃႈလူဝ်ႇၸိူင်ႉႁိုဝ်လၢႆၼႆႉ ႁဝ်းၶႃႈ မႃးတူၺ်းၸွမ်းၵၼ်ၶႃႈ။ ၼႆႉၶႃႈၼႃႈ ၼႆႉၵေႃႈတေပဵၼ်သိူဝ်ႈၶူဝ်ၼႂ်း A12 ၼႆႉၶႃႈ။ ဢၼ်ၵူႈၵေႃႉႁၼ်ၼႆႉၵေႃႈ ၶႅမ်ႉယူႇၶႃႈၼႃႈ ႁၢင်ႈလီၵႂႃႇၵူႈမဵဝ်းၶႃႈ။ ပိူၼ်ႈၵၼ်ၼႆႉၵေႃႈ ၶႃႈၵေႃႈတေဢပ်ႉတဵတ်ႉဝႆႉၶႃႈၼႃႈ။ ၶႃႈၵေႃႈလႆႈသိုဝ်ႉၵၢတ်ႉၼေႃႈၶႃႈ။ တွၼ်ႈၼႆႉၵေႃႈ ၸိူဝ်းၶႂ်ႈသႂ်ႇ UC ၼႆႉၵေႃႈ တွင်ႈတၵ်ႉၶဝ်ႈမႃးလႆႈၶႃႈ တီႈၾဵတ်ႉပုၵ်ႉ လၢဝ်တႆးမိူင်းၼွင်ၼႆႉၶႃႈၼႃႈ။ ႁပ်ႉသႂ်ႇပၼ်လႆႈၶႃႈ တင်းမိူင်းတႆး မိူင်းထႆးၼႆႉၶႃႈၼႃႈ။ ၼႆႉၶႃႈ ၶႃႈၵေႃႈၽုၺ်ႇပဵၼ်ၶႅမ်ႉလႅပ်ႈၶႃႈ။ ၼႆႉၶႃႈ ပိူၼ်ႈႁဝ်းၶႃႈၵႂႃႇတူၺ်းၶႃႈၼႃႈ ဝႃႈၼႂ်းပၢတ်ႈၼိုင်ႈ ပၢတ်ႈသွင်ၼႆႉ ဝႃႈႁဝ်းၶႃႈ လူဝ်ႇႁဵတ်းၸိူင်ႉႁိုဝ်လၢႆလၢႆၼႆႉၶႃႈၼႃႈ။ တီႈၼႆႈၶႃႈ ဢူဝ်ႇၶေႇ ပိူၼ်ႈႁဝ်းၶႃႈ တူၺ်းၵၼ်တီႈပၢတ်ႈၼိုင်ႈၵွၼ်ႇတင်းၶႃႈ။ တီႈပၢတ်ႈၼိုင်ႈၼႆႉၵေႃႈ ၶႃႈၵေႃႈ ဢမ်ႇပႆႇလႆႈႁဵတ်းသေထႅဝ်ၼႆႉၶႃႈၼႃႈ။ ဢေႃႈၶႃႈ ပေႃးတူၺ်းၵၼ်တီႈၼိူဝ်သုတ်းသုတ်းၼႆႉၶႃႈ ထႅဝ်ၼိုင်ႈၶႃႈၼႃႈ တီႈၼိူဝ်သုတ်းသုတ်းၼႆႉၶႃႈ ႁႂ်ႈၶႃႈၵဵပ်းပၼ် သႂ်ႇပၼ်သိူဝ်ႈမၢႆသၢမ် ႁႂ်ႈလႆႈပေႉတႃႇၼိုင်ႈပွႆး ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၼႆႉၶႃႈၼႃႈ။ ပေႃးတူၺ်းတီႈ 10 ၶႃႈ တီႈ 10 ၵေႃႈ ႁႂ်ႈႁဝ်းၶႃႈၸႂ်ႉဢီႈယၢၼ်လဵၵ်ႉၼၼ်ႉၶႃႈ ယႃႈတူဝ်ၶႃႈ ၶိုၼ်းတႃႇ 20 ၵမ်း ၼႂ်းၶၼ်ၶႃႈသိုၵ်းမိူၼ်ၵၼ် ဢမ်ႇဝႃႈၶၼ်လႂ်ၵေႃႈလႆႈၶႃႈ။ ပေႃးတူၺ်းၵၼ်တီႈ 2000 ၶႃႈ တီႈ 2 ၵေႃႈ ႁႂ်ႈႁဝ်းၶႃႈၶီႇလူတ်ႉသႅၼ်းၸၢၼ်းၼႆႉၶႃႈၼႃႈ ႁႂ်ႈမႄႈတၢင်ထိုင် 2000 ၼႆႉၶႃႈၼႃႈ ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၼႆႉၶႃႈၼႃႈ။ ပေႃးတူၺ်းတီႈ 60 ၶႃႈ တီႈ 60 ၵေႃႈ ႁႂ်ႈႁဝ်းၶႃႈပၼ်ၶၢမ်ႈလဵၼ်ႈၵဵမ်း 60 ၼႃးထီး ၸိူင်ႉၼႆၶႃႈၼႃႈ။ တီႈၼႆႈတႄႉၵေႃႈ ဢမ်ႇလူဝ်ႇမီးသင်ၶႃႈ ၼႂ်းပၢတ်ႈၼိုင်ႈၶႃႈ။ ပေႃးတူၺ်းတီႈသၢမ်ၶႃႈ တီႈသၢမ်ၶႃႈၼႃႈ တီႈသၢမ်ၼႆႉ ၼႂ်းၼိုင်ႈပွႆး ႁႂ်ႈႁဝ်းၶႃႈၵဵပ်းပၼ်ၵွင်ႈသွင်လဝ်းသေ သႂ်ႇပၢႆၵွင်ႈ ပၢႆၵွင်ႈဝႃႈ မႄႈၵွင်ႈဝႃႈ သႂ်ႇပၼ်ၸေးၸေးၸိူင်ႉၼႆၶႃႈ။ သူၼ်ႈၵွင်ႈၸိူင်ႉၼႆ တႃႇၵဵပ်းတႃႇသွင်လဝ်းၵေႃႈ သႂ်ႇပၼ်ၸေးၸေးၼႆၶႃႈၼႃႈ။ ႁဵတ်းတႃႇသၢမ်ပွႆးၼႆၶႃႈၼႃႈ ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၼႆၶႃႈ။ ပေႃးတူၺ်းတီႈႁႃႈၶႃႈ တီႈႁႃႈၼႆႉၼႆၶႃႈၼႃႈ ႁႂ်ႈႁဝ်းၶႃႈလဵၼ်ႈၸွမ်းတႆးၵေႃႉ တႃႇႁႃႈပွႆး ၸိူင်ႉၼႆၶႃႈ ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၼႆၶႃႈ။ ပေႃးတူၺ်းတီႈသၢမ်ၶႃႈ တီႈသၢမ်ၵေႃႈ ႁႂ်ႈႁဝ်းၶႃႈၵဵပ်းပၼ်ၵွင်ႈယိုင်ႈဢေႃႈၶႃႈ တႃႇသၢမ်ပွႆး ၸိူင်ႉၶႃႈၼႃႈ တႃႇသၢမ်ၵမ်း ၸိူင်ႉၶႃႈ။ ဢေႃႈၶႃႈ ပေႃးတူၺ်းၵၼ်တီႈ 10 ၶႃႈ တီႈ 10 ၵေႃႈ ႁႂ်ႈႁဝ်းၶႃႈတဵၵ်းလၢႆႉပၼ်တႆးၵေႃႉၶႃႈၶိုၼ်း တႃႇ 10 ၵမ်း ၸိူင်ႉၶႃႈၼႃႈ။ ပေႃးတူၺ်းတီႈသၢမ်ၶႃႈ တီႈသၢမ်ၵေႃႈ ႁႂ်ႈႁဝ်းၶႃႈၵႂႃႇလဵၼ်ႈပၼ်ၼႂ်းၶၼ်သၢႆး တီႈဢၼ်ဢပ်ႉတဵတ်ႉမႂ်ႇၶႃႈ တီႈမီးပႃးၶၼ်မိူင်းၵၢင်ႁၢဝ်ၶႃႈ လဵၼ်ႈပၼ်သၢမ်ပွႆး ၸိူင်ႉၼႆၶႃႈ။ ပိူၼ်ႈႁဝ်းၶႃႈတူၺ်းၵၼ်တီႈသၢမ်ၶႃႈ တီႈသၢမ်ၼႆႉၵေႃႈ ႁႂ်ႈႁဝ်းၶႃႈၶဝ်ႈၵဵမ်းတႃႇ 3 ဝၼ်း ၸိူင်ႉၼႆ တီႈၼႆႈတႄႉၵေႃႈ ဢမ်ႇလူဝ်ႇႁဵတ်းသင်ၶႃႈ။ တီႈႁႃႈထႅင်ႈၶႃႈ တီႈႁႃႈၵေႃႈ ႁႂ်ႈႁဝ်းၶႃႈ ၶဝ်ႈၵႂႃႇတူၺ်းႁိူၼ်းတႆးၵေႃႉၶႃႈၵေႃႈလီ ဢမ်ႇၼၼ် ႁိူၼ်းတူဝ်ၸဝ်ႈၵဝ်ႇၵေႃႈလီၶႃႈ ၶဝ်ႈၵႂႃႇတူၺ်းၼႂ်းႁိူၼ်း တီႈသၢင်ႈႁင်းၵူၺ်းလႆႈၶႃႈၼႃႈ ၶဝ်ႈတႃႇႁႃႈၵမ်းၼႆၶႃႈၼႃႈ။ ပေႃးတူၺ်းတီႈၼိုင်ႈၶႃႈ တီႈၼိုင်ႈၵေႃႈ ႁႂ်ႈႁဝ်းၶႃႈပၼ်ၶူဝ်းတွၼ်ႈတႆးၵေႃႉၶႃႈ ၶိုၼ်းတႃႇၼိုင်ႈၵေႃႉၼႆၶႃႈ။ တီႈၼႆႈတႄႉၵေႃႈ ဢမ်ႇယၢပ်ႇသင်ၶႃႈၼႃႈ။ ပေႃးတူၺ်းတီႈၼိုင်ႈထႅင်ႈၶႃႈ တီႈၼိုင်ႈၼႆႉၵေႃႈ ႁႂ်ႈႁဝ်းၶႃႈၵဵပ်းပၼ် ၶႃ 98 တႃႇၼိုင်ႈပွႆး ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၶႃႈ။ ပေႃးတူၺ်းတီႈၼိုင်ႈၼႆႉၶႃႈ တီႈၼိုင်ႈၼႆႉၼႆၶႃႈၼႃႈ ႁႂ်ႈႁဝ်းၶႃႈၵႂႃႇလူင်းပၼ်တီႈၼႂ်းၶၼ်မႂ်ႇ တီႈဢပ်ႉတဵတ်ႉမႃးၼၼ်ႉၶႃႈၼႃႈ။ ႁႂ်ႈၶႃႈၵႂႃႇလူင်းပၼ်တီႈၼၼ်ႈ တႃႇၼိုင်ႈပွႆး ၼႂ်းၶၼ်ၶႃႈသိုၵ်းၼႆၶႃႈၼႃႈ။ မၼ်းတေတႅမ်ႈဝႆႉၶႃႈ ၸိုဝ်ႈၶႃႈၼႃႈ စတႅတ်ႉတိင်း ၼႆၶႃႈၼႃႈ။ ႁႂ်ႈၶႃႈၵႂႃႇလူင်းပၼ်တီႈၼၼ်ႈ ၼႂ်းၶၼ်မႂ်ႇ တီႈဢပ်ႉတဵတ်ႉမႃးၼၼ်ႉၶႃႈ ၵႂႃႇလူင်းပၼ်တႃႇၼိုင်ႈၵမ်းၼႆၶႃႈၼႃႈ ၼႂ်းၶၼ်မႂ်ႇ တီႈဢပ်ႉတဵတ်ႉမႃးၶႃႈ။ ပိူၼ်ႈႁဝ်းၶႃႈတူၺ်းၵၼ်တီႈပၢတ်ႈသွင်ၶႃႈ။ တီႈပၢတ်ႈသွင်ၼႆႉၼႆၶႃႈၼႃႈ ၵေႃႈပႆႇလႆႈႁဵတ်းသေထႅဝ်မိူၼ်ၵၼ်ၶႃႈ။ တီႈပၢတ်ႈသွင် ထႅဝ်ၼိူဝ်သုတ်းၶႃႈ ႁႂ်ႈႁဝ်းၶႃႈ တီႈႁူၵ်းၼႆႉၶႃႈ ႁႂ်ႈႁဝ်းၶႃႈမႃးတူၺ်းၵၼ်တီႈႁူၵ်းၶႃႈၼႃႈ။ တီႈႁူၵ်းၶႃႈ ႁႂ်ႈႁဝ်းၶႃႈၸႂ်ႉၶဵမ်ၼႆၶႃႈၼႃႈ ၸႂ်ႉၶဵမ်တႃႇႁူၵ်းၵမ်း ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၶႃႈ။ ပေႃးတူၺ်းတီႈႁႃႈၶႃႈ တီႈႁႃႈၵေႃႈ ႁႂ်ႈႁဝ်းၶႃႈၵဵပ်းပၼ်မၢၵ်ႇၵွၼ်းၶႃႈၼႃႈ တႃႇႁႃႈပွႆး ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၶႃႈ။ ပေႃးတူၺ်း 60 ၼႃးထီးၶႃႈ ၼႆၶႃႈၼႃႈ တီႈ 60 ၼႃးထီးၼႆႉ ႁႂ်ႈႁဝ်းၶႃႈ မီးဢသၢၵ်ႈလွတ်ႈၼႂ်းၵဵမ်း တႃႇ 60 ၼႃးထီး ၸိူင်ႉၼႆၶႃႈ။ တီႈၼႆႈတႄႉ ပေႃးၵူႈၵေႃႉလဵၼ်ႈၵေႃႈ တေတဵမ်ႁင်းၵူၺ်း ဢမ်ႇလူဝ်ႇႁဵတ်းသင်ၶႃႈၼႃႈ။ ပေႃးတူၺ်းၵၼ်တီႈ 60 ၼႃးထီးထႅင်ႈၶႃႈ ၼႂ်းပၢတ်ႈသွင် ႁႂ်ႈႁဝ်းၶႃႈပၼ်ၶၢဝ်းယၢမ်းလဵၼ်ႈၵဵမ်း 60 ၼႃးထီး ၶႂ်ႈမိူၼ်ၵၼ်တင်းၼိုင်ႈၵူၺ်းၵေႃႈ တေၵႃႈၵၼ်ၶႃႈၼႃႈ။ ပေႃးတူၺ်းတီႈ 10 ၶႃႈ တီႈ 10 ၵေႃႈ ႁႂ်ႈႁဝ်းၶႃႈ ယိပ်းၵွင်ႈၶႃႈၼႃႈ ၵွင်ႈ ၼႂ်းၵွင်ႈသႅၼ်းဢေႇၶႃႈၼႃႈ ယိပ်းၵွင်ႈၼႂ်းၵွင်ႈသႅၼ်းဢေႇၶႃႈ ၵႂႃႇလူင်းပၼ်တီႈပူဝ်ႇၶျိင်ႇၵီႇ ၼႂ်းၶၼ်ဢေႇလၢၼ်ႇ ႁႅမ်တၢႆတႃႇ 10 ၵေႃႉၼႆၶႃႈၼႃႈ။ ပေႃးတူၺ်းၵၼ်တီႈ 10 ထႅင်ႈၶႃႈ တီႈ 10 ၵေႃႈ ႁႂ်ႈႁဝ်းၶႃႈယိပ်းၵွင်ႈ AKM ႁႅမ်တၢႆတႃႇ 10 ၵေႃႉ ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၶႃႈ။ ပေႃးတူၺ်းတီႈသၢမ်ၶႃႈ တီႈသၢမ်ၵေႃႈ ႁႂ်ႈႁဝ်းၶႃႈ ၵဵပ်းပၼ်မၢၵ်ႇႁူဝ်သၢမ်ၼႆၶႃႈၼႃႈ ၵဵပ်းပၼ်မၢၵ်ႇႁူဝ်သၢမ်ၼႆၶႃႈၼႃႈ ပေႉတႃႇသၢမ်ပွႆး ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၶႃႈ။ ႁႂ်ႈႁဝ်းၶႃႈ တိုဝ်းပၼ်မၢၵ်ႇႁူဝ်သၢမ်ႁေလႄႈ ႁႂ်ႈႁဝ်းၶႃႈပေႉၸွမ်းၼႆၶႃႈၼႃႈ။ ၵမ်းၼႆႉ ပေႃးႁဝ်းၶႃႈတၢႆဢွၼ်တၢင်း ပေႃးဝႃႈတႆးၵေႃႉၶႃႈတိုၵ်ႉပေႉယူႇ ပေႃးၼႆၵေႃႈ ၶႃႈၼႅၼ်းၵေႃႈ ၶိုၼ်ႈပႃးတီႈႁဝ်းယူႇၶႃႈ။ ပေႃးတူၺ်းၵၼ်တီႈႁႃႈၶႃႈ တီႈႁႃႈၵေႃႈၼႆၶႃႈၼႃႈ ၵမ်ႈၼမ်တီႈႁႃႈၼႃႈ ႁႂ်ႈႁဝ်းၶႃႈယိုဝ်းပၼ်တီႈႁူဝ်ၶႃႈ ၼႂ်းၶၼ်ၶႃႈသိုၵ်း ဢမ်ႇဝႃႈၶၼ်လႂ်ၵေႃႈလႆႈၼႆၶႃႈ။ ပေႃးတူၺ်းတီႈသွင်ၶႃႈ တီႈသွင်ၼႆႉ ႁႂ်ႈႁဝ်းၶႃႈၵႂႃႇလဵၼ်ႈ ႁႂ်ႈႁဝ်းၶႃႈၶဝ်ႈၵႂႃႇၼႂ်းမိူင်းၼၼ်ႉၶႃႈၼႃႇ တေမီးဝႆႉယူႇၶႃႈၼႃႇ။ ၼႂ်းမိူင်းတီႈဢပ်ႉတဵတ်ႉမႂ်ႇမၼ်းၶႃႈ ဢမ်ႇဝႃႈမိူင်းတႆးၵေႃႈလီ ဢမ်ႇဝႃႈမိူင်းလီၵေႃႈ မိူင်းတၢင်းၼိူဝ်ၵေႃႈလီၶႃႈ။ ႁႂ်ႈႁဝ်းၶႃႈၶဝ်ႈၵႂႃႇလဵမ်ႈတီႈၼၼ်ႈၶႃႈ တႃၼိုင်ႈၵမ်းၼႆၶႃႈၼႃႇ။ တီႈၼႆႈၶႃႈ တီႈသွင်ၼႆႉၵေႃႈ တေမီးၼႆႉ တီႈၼႆႈ တႃသွင်ၵမ်းၼႆၶႃႈၼႃႇ။ ပေႃးတႄႉ တီႈသၢမ်ၶႃႈ တီႈသၢမ်ၵေႃႈ ႁႂ်ႈႁဝ်းၶႃႈၶဝ်ႈၵဵမ်းၼႂ်းပၢတ်ႈသွင် တႃႇ 3 ဝၼ်း ၸိူင်ႉၼႆၶႃႈၼႃႇ။ ပေႃးတႄႉ တီႈၼိုင်ႈၶႃႈ တီႈၼိုင်ႈၵေႃႈ ႁႂ်ႈႁဝ်းၶႃႈယိပ်းၵွင်ႈသၵႃႇလႅတ်ႉ ႁႅမ်တၢႆ တႃၼိုင်ႈၵေႃႉ ၸိူင်ႉၼႆၶႃႈ။ ပေႃးတႄႉၵၼ် တီႈၼိုင်ႈထႅင်ႈၶႃႈ ႁႂ်ႈႁဝ်းၶႃႈၶဝ်ႈၼႂ်းမၢႆ 10 တႃႇၼိုင်ႈပွႆး ၼႂ်းၶၢၼ်းလိဝိၵ်ႉ ၼႂ်းၶၢၼ်းမွၵ်ႇၼၼ်ႉၶႃႈၼႃႇ။ ပေႃးတႄႉ တီႈၼိုင်ႈထႅင်ႈၶႃႈ တီႈၼိုင်ႈၵေႃႈ ႁႂ်ႈႁဝ်းၶႃႈ လဵၼ်ႈၸွမ်းတႆးၵေႃႉ တႃႇၼိုင်ႈပွႆး ၼႂ်းၶၢၼ်းလႂ်ၵေႃႈလႆႈၼႆၶႃႈၼႃႇ။ တီႈၼႆႈၶႃႈ ပေႃးတႄႉ တီႈၼိုင်ႈထႅင်ႈၶႃႈ တီႈၼိုင်ႈၼႆႉ ႁႂ်ႈႁဝ်းၶႃႈၵႂႃႇလူင်းပၼ်ၼႂ်းၶၢၼ်းမႂ်ႇ ၶႃႈၵႂႃႇလူင်းပၼ်တီႈ တႆးလူးၼႆၶႃႈၼႃႇ။ ႁႂ်ႈႁဝ်းၶႃႈၵႂႃႇလူင်းပၼ်ဝဵင်းၼၼ်ႉၶႃႈ တႃႇၼိုင်ႈၵမ်းၼႆၶႃႈၼႃႇ။ ၼႂ်းၶၢၼ်းၶလၢတ်ႉသိၵ်ႉ ဢမ်ႇဝႃႈၶၢၼ်းလႂ်ၵေႃႈလႆႈၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးထႅမ်မႃးၽီ ၼႂ်းပၢတ်ႈၼိုင်ႈလႄႈ ပၢတ်ႈသွင် ၼႂ်း A12 ၵေႃႈ တေမီးၸိူင်ႉၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼႃႇ။